ၶၢဝ်းယၢမ်းမိူဝ်ႈသူလီတေႃႇၵူၼ်းသေၵေႃႉၵေႃႉတႄႉတႄႉၼၼ်ႉ သူၵေႃႈတေလႆႈထူပ်းၸွမ်းၵူၼ်းသွင်မဵဝ်းၼႆႉ။ ၵေႃႉမၢႆၼိုင်ႈ သူႁဵတ်းလီတေႃႇၶဝ်ၼမ်တၢၼ်ႇႁိုဝ်ၵေႃႈ ၶဝ်ၵေႃႈမေႃၵဵင်ၸႂ်သူၶိုၼ်းၵႃႈၼၼ်ႉယဝ်ႉ။ သင်ၸိူဝ်ႉဝႃႈသူလႆႈထူပ်းၵူၼ်းၸိူင်ႉၼႆၸိုင် ယွၼ်းလၢတ်ႈဝႃႈသူပဵၼ်ၵူၼ်းၵမ်ႇလီတႄႉတႄႉ။ ဢမ်ႇဝႃႈလွင်ႈလီလီ ပဵၼ်လွင်ႈလဵၵ်ႉၵူၺ်းတီႈသူႁဵတ်းပၼ် ဢမ်ႇၼၼ်ပဵၼ်လွင်ႈယႂ်ႇဢၼ်ယၢမ်ႈၸွႆႈလိူဝ် ၶဝ်ၵေႃႈတေမီးလွင်ႈႁူမ်ၸူမ်းၸႂ်လႄႈ ၶဝ်တေယိၼ်းၸူမ်းၶွပ်ႈၸႂ်လူၺ်ႈႁူဝ်ၸႂ်။ ယဝ်ႉၵေႃႈ မိူဝ်ႈၶဝ်မီးတိုဝ်ႉတၢင်း ၶဝ်တေတွပ်ႇတႅၼ်းလွင်ႈလီပၼ်သူၶိုၼ်းၵမ်းလဵဝ်ယဝ်ႉ။ ၵေႃႉမၢႆသွင် သူႁဵတ်းလီတေႃႇၶဝ်တၢၼ်ႇႁိုဝ်ၵေႃႈ ၶဝ်ယိင်ႈၶႅၼ်းလႆႈသႂ်ၵူၺ်း။ ၵူၼ်းၸိူင်ႉၼႆၼႆႉတႄႉ တူၺ်းၶၢမ်ႈပူၼ်ႉလွင်ႈလီလီဢၼ်သူယိုၼ်ႈပၼ်မၼ်းလႄႈ ပဵၼ်ၵူၼ်းၸႂ်ႁွၼ်ႉၸႂ်မႆႈ လူဝ်ႇလွင်ႈဢၼ်မၼ်းၶႂ်ႈလႆႈၵူၺ်း။ မၼ်ႈၸႂ်လႆႈၵမ်းလဵဝ်ယဝ်ႉဝႃႈ ၶဝ်လီတေႃႇသူယူႇၼၼ်ႉ ယွၼ်ႉသူတိုၵ်ႉမီးၽွၼ်းလီ ဢၼ်ၶဝ်လူဝ်ႇၼၼ်ႉထႅင်ႈယူႇ။ ၶဝ်တေလီၸႂ်ၶၢဝ်းယၢမ်းမိူဝ်ႈသူယိုၼ်ႈပၼ်ၶဝ် လႄႈၶဝ်တေၸႂ်လမ် ၶၢဝ်းယၢမ်းမိူဝ်ႈသူထဵင်ၶဝ်ၶိုၼ်း။ ၵူၼ်းၸိူင်ႉၼႆ ဢမ်ႇမီးၶေႃႈၵႂၢမ်းဝႃႈၵဵင်ၸႂ်လေႃႇၼႃႇ လႄႈဢမ်ႇဝူၼ်ႉလွင်ႈတေတွပ်ႇတႅၼ်းၶိုၼ်းၵုင်ႇမုၼ်။ ႁဵတ်းလီမၼ်းၵေႃႈပဵၼ်လွင်ႈလီယူႇၼႃႇ ၵူၺ်းၵႃႈ ႁဵတ်းလီႁႂ်ႈထုၵ်ႇၵေႃႉမၼ်းလႄႈၼႃႇ တေၸၢင်ႈလႆႈထူပ်းၵူၼ်းဢၼ်လီတေႃႇႁဝ်းတႄႉတႄႉၼၼ်ႉဢေႃႈ။